မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၼမ်းမိူင်းထႆးၶႃႈ ယိၼ်းလီႁူမ်ၸူမ်းၸွမ်း ၸွမ်ၸိုင်ႈမိူင်းႁူမ်ႈတုမ်။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ႁူပ်ႉထူပ်းႁၼ်ငိုၼ်းတူႉငိုၼ်းပွမ် ၽႄႈလၢမ်းဝႆႉ ဢၼ်လၢၵ်ႇလၢႆးမၼ်းၼႆႉတႄႉၵေႃႈ ငိုၼ်းမၢင်ပၢၵ်ႇၵေႃႈမီးၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီၼႆၶႃႈၼႃႇ။ ၼမ်ႉမၼ်းလူတ်းရႃးၶႃးၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၵမ်းလဵဝ်ၼႆၶႃႈဢေႃႈ။ မိူဝ်ႈလဵဝ် ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ တီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ လႆႈမႃးၸွမ်ၸိုင်ႈ ႁဵတ်းၸိူင်ႉၼႆၶႃႈ။ သိုဝ်ႇၶၢဝ်ႇၼႂ်းမိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ထႆးၼႆႉ တေလႆႈဝႃႈပဵၼ်မိူင်းဢွၼ်တၢင်းသုတ်း တီႈၼႂ်းဢႃႇသီႇယၼ်ႇ ဢၼ်ၼႄၽၢင်ႁၢင်ႈ လွင်ႈယိၼ်းလီႁူမ်ၸူမ်းၸွမ်း ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သိုဝ်ႇၶၢဝ်ႇ ဢေႇရႃႇဝတီႇၶႃႈ ဢၼ်ပဵၼ်သိုဝ်ႇၼႂ်းမိူင်းႁူမ်ႈတုမ်ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်ၽွင်းလူင်မိူင်းထႆး ဢၼုထိၼ်း ၶျၢၼ်းဝီးရၵုၼ်းၶႃႈ ပဵၼ်ၽူႈၼမ်းမိူင်းဢၼ်မီးဝႆႉတီႈၼႂ်းဢႃႇသီႇယၼ်ႇ ၵေႃႉႁႅၵ်ႈ တီႈဢၼ်ၼႄၽၢင်ႁၢင်ႈ ယိၼ်းလီႁူမ်ၸူမ်းၸွမ်း ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ဝၢႆးလင်သေ လႆႈထုၵ်ႇလိူၵ်ႈတီႈသၽႃး ႁႂ်ႈၶိုၼ်ႈႁပ်ႉတၼ်းႁဵင်း ပဵၼ်ၸွမ်ၸိုင်ႈမိူင်းႁူမ်ႈတုမ် မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 တီႈပူၼ်ႉမႃးၼၼ်ႉၼႆဢေႃႈ။ သိုဝ်ႇၶၢဝ်ႇ ဢေႇရႃႇဝတီႇ ပိုၼ်ၽၢဝ်ႇဝႃႈ ၸွမ်ၽွင်းလူင်မိူင်းထႆး လႆႈတႅမ်ႈလၢတ်ႈတီႈၼႂ်းၽိုၼ်လိၵ်ႈ ၼႄၽၢင်ႁၢင်ႈ လွင်ႈယိၼ်းလီႁူမ်ၸူမ်းၸွမ်းၼၼ်ႉဝႃႈ လူင်ပွင်ၸိုင်ႈမိူင်းထႆး ၽွမ်ႉတူဝ်ႈတၼ်း တီႈတေၵမ်ႉထႅမ်ပၼ်ႁႅင်း လွင်ႈတီႈဢၼ်ၾၢႆႇမိူင်းႁူမ်ႈတုမ် ၶတ်းၸႂ်သၢင်ႈလွင်ႈငမ်းယဵၼ် လႄႈ ပူၵ်းပွင်ဝၢၼ်ႈမိူင်း။ ပေႃးယဝ်ႉၵေႃႈ ၼႄၽၢင်ႁၢင်ႈ လွင်ႈယုမ်ႇယမ်ဝႃႈ လွင်ႈၸမ်ၸႂ်ဝူင်ႈၵၢင် သွင်ၸိုင်ႈမိူင်း ဢၼ်မီးလႅၼ်လိၼ်တိတ်းၸပ်းၵၼ် တၢင်းၵႂၢင်ႈတၢင်းၵႆမၼ်း 2400 ၵီႇလူဝ်ႇမႅတ်ႉၼၼ်ႉၼႆ တေတိူဝ်းမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်လႄႈ တေတိူဝ်းလီမႃး ပႃးတႂ်ႈၵၢၼ်ၼမ်းၶွင် ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပူၼ်ႉမႃးၼၼ်ႉၵေႃႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းထႆးၵေႃႈ လႆႈသူင်ႇၽိုၼ်လိၵ်ႈ ယိၼ်းလီႁူမ်ၸူမ်းၸွမ်း တီႈၸွမ်ၸိုင်ႈမိူင်းႁူမ်ႈတုမ်မိူၼ်ၵၼ်ၼႆဢေႃႈ။ လႆႈႁူႉဝႃႈ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈၵေႃႈ ၵၢဝ်ႇၵိၼ်ပၼ်သၸ်ႉၸႃႇ ႁပ်ႉတၼ်းႁဵင်းပဵၼ်တၢင်းၵၢၼ် ၼႂ်းဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး ထူးတေး တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၽွင်ႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလီဢွၼ်တၢင်းၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼႃႇ ၵူႈၵေႃႉ ၼမ်ႉမၼ်းလူင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၵေႃႇၵမ်ႇမၵၢၼ်ၾၢႆႇၼမ်ႉမၼ်းၶႃႈၼေႃႈ ၵေႃႈလႆႈဢုပ်ႇဢူဝ်းၵၼ်သေၵေႃႈ ႁၼ်လီလူတ်းယွမ်းၵႃႈၶၼ်ၼမ်ႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်တၢင်းပွတ်းဝၼ်းဢွၵ်ႇၵၢင်ၼၼ်ႉ ပိူၼ်ႈၵေႃႈမီးလွင်ႈဢုပ်ႇဢူဝ်းၵၼ်သေၵေႃႈ တူၵ်းလူင်းၵိုတ်းတိုၵ်းၵၼ်ၸူဝ်ႈၶၢဝ်းသေ ၶၼ်ၼမ်ႉမၼ်းလုၵ်ႈလုမ်ႈၾႃႉၼႆႉၵေႃႈ လူတ်းယွမ်းလူင်းမႃးၼႆၶႃႈ။ သေၵေႃႈၼႆႉ တီႈၼႂ်းမိူင်းထႆးၵေႃႈ တေမီးလွင်ႈလူတ်းယွမ်းၶၼ်ၼမ်ႉမၼ်းမိူၼ်ၵၼ်ၼႆၶႃႈဢေႃႈ။ ပိူင်ဢၼ်ၼႆႉတႄႉၵေႃႈ တႄႇဝၼ်းမိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ၼႆႉ ဝႃႈၼႆၶႃႈဢေႃႈ။ ဢၼ်ပဵၼ်တီးသဵဝ်း ပီ 20 ၶႃႈ လုၵ်ႉတီႈၵႃႈၶၼ် 43.40 သေၵေႃႈ ၼႂ်းဝၼ်းမိူဝ်ႈၼႆႉၼႆႉ တေပဵၼ်ၵႂႃႇ 37.40 တေလႆႈဝႃႈ လူတ်းလူင်းမႃးပဵၼ် 6 ဝၢတ်ႇၶႃႈၼေႃႈ။ တေလႆႈဝႃႈ လူင်းမႃးၼမ်ႁႅင်းဝႆႉၼင်ႇၵဝ်ႇၼႆၶႃႈဢေႃႈ။ ၵမ်းၼႆႉ ႁၢႆးတီးသဵဝ်းၶႃႈ လုၵ်ႉတီႈ 48.40 သေၵေႃႈ လူင်းမႃးပဵၼ် 44.40 လူင်းမႃး 4 ဝၢတ်ႇၼႆဢေႃႈ။ မႃးထႅင်ႈၶႃႈ ႁၢႆးပရီးမီးယမ်ႇတီးသဵဝ်း လုၵ်ႉတီႈ 68.80 သေၵေႃႈ လူင်းမႃးပဵၼ် 66.80 လူင်းမႃး 2 ဝၢတ်ႇၶႃႈ။ ယဝ်ႉၵေႃႈ မႃးထႅင်ႈၶႃႈၼႃႇ ႁၢႆးပရီးမီးယမ်ႇ 98 ပလတ်ႉသ်ၶႃႈ လုၵ်ႉတီႈ 57.54 သေၵေႃႈ လူင်းမႃးပဵၼ် 56.54 ၶႃႈ လူင်းမႃး 1 ဝၢတ်ႇၶႃႈ။ ၵႅတ်ႉသူဝ်းႁေႃး E85 လုၵ်ႉတီႈ 84.89 လူင်းမႃးပဵၼ် 31.89 ၶႃႈ တေလႆႈဝႃႈ လူင်း 3 ဝၢတ်ႇၶႃႈၼႃႇ။ ၵႅတ်ႉသူဝ်းႁေႃး E20 ၶႃႈ လုၵ်ႉတီႈပဵၼ် 38.95 သေၵေႃႈ လူင်းမႃးပဵၼ် 35.95 လူင်း 3 ဝၢတ်ႇၼႆဢေႃႈ။ ၵမ်းၼႆႉ ၵႅတ်ႉသူဝ်းႁေႃး 91 ၶႃႈ လုၵ်ႉတီႈ 43.58 သေၵေႃႈ လူင်းမႃးပဵၼ် 42.58 လူင်းမႃး 1 ဝၢတ်ႇၶႃႈ။ ၵႅတ်ႉသူဝ်းႁေႃး 95 ၶႃႈ လုၵ်ႉတီႈ 43.95 သေၵေႃႈ လူင်းမႃးပဵၼ် 42.95 ဢၼ်ၼႆႉၵေႃႈ လူင်းမႃး 1 ဝၢတ်ႇၼႆၶႃႈဢေႃႈ။ ဢေႃႈၶႃႈ။ ၵႃႈၶၼ်ဢၼ်ၼႆႉၼႆႉၶႃႈၼေႃႈ ၵေႃႈတေတႄႇၼႂ်းဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် 5 မူင်းၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ တီႈဢၼ်ၸႂ်ႉဝႆႉၼမ်ႉမၼ်း ၼင်ႇဢၼ်ဝႃႈမႃးၼႆႉၼႆႉၵေႃႈ ပေႃးမီးၶၢဝ်းယၢမ်းၵေႃႈ ၵႂႃႇထႅမ်လႆႈၼႆႉၶႃႈၼႃႇ။ တေလႆႈဝႃႈပဵၼ်ၶၢဝ်ႇငၢဝ်းတိုဝ်ႉတၢင်းလီ ႁပ်ႉပီမႂ်ႇသွၼ်းၼမ်ႉၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ငိုၼ်းတူႈငိုၼ်းပွမ် ၽႄႈလၢမ်းဝႆႉ ဢၼ်လၢၵ်ႇလၢႆးမၼ်းၼႆႉတႄႉၵေႃႈ မၢင်လွႆႉမၢင်ပၢၵ်ႇၵေႃႈမီး ႁဵတ်းၸိူင်ႉၼႆၼႃႇ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၶႃႈတေႁၼ်လႆႈဝႃႈ ငိုၼ်းတူႈငိုၼ်းပွမ်ၼႆႉ ပဵၼ်မၢင်ႁဵင် မၢင် 500 ဝႃႈသင်ဝႃႈၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်း ဝၢႆးဝၼ်း 3 မူင်းပၢႆၼႆႉၶႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 52 ပီၶႃႈ ၺႃးငိုၼ်းတူႈငိုၼ်းပွမ်ၼႆၶႃႈဢေႃႈ။ မၼ်းၸၢႆးၵေႃႈ လၢတ်ႈၼႄတီႈၽူႈသိုဝ်ႇၶၢဝ်ႇၶဝ်ဝႃႈ ပိူင်ပဵၼ်မၼ်းၼႆႉတႄႉၵေႃႈၼႆ ပဵၼ်မိူဝ်ႈၽွင်းတီႈမၼ်းၸၢႆးၼႆႉ ႁွင်ႉၵႃးတၢင်းဢႅပ်ႉပလီႇၶေးသျိၼ်းၶႃႈ လုၵ်ႉတီႈသဵၼ်ႈတၢင်းပထႃးဢူဝ်ႇထိတ်ႉသေၵေႃႈ တေၵႂႃႇတီႈၽရၢမ်း 2 ၵႃႈၵႃးၼႆႉတႄႉၵေႃႈ ပဵၼ်ၵႂႃႇ 187 ဝၢတ်ႇၼႆၶႃႈ။ မၼ်းၸၢႆးၵေႃႈလႆႈဢဝ်မၢင် 500 ၼႆႉပၼ်ၵႂႃႇသေၵေႃႈ လႆႈႁပ်ႉငိုၼ်းၸိင်းငိုၼ်းထွၼ်းမၼ်းမႃး ပဵၼ်မၢင် 103 ဝႂ်ၶႃႈ။ မၼ်းၸၢႆးၵေႃႈ ဢမ်ႇလႆႈဝူၼ်ႉၼမ်လႄႈ ဢမ်ႇလႆႈထတ်းၶႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇထၢင်ႇဝႃႈ မၼ်းတေပဵၼ်ငိုၼ်းတူႈငိုၼ်းပွမ် ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈထႅင်ႈဝၼ်းၼိုင်ႈၼႆ မၼ်းၸၢႆးၵေႃႈ ဢဝ်ငိုၼ်းဢၼ်ၼႆႉ ၵႂႃႇသိုဝ်ႉတၢင်းၵိၼ်ဢဝ် ၵူၺ်းၵႃႈဝႃႈ မႄႈၵႃးတႄႉၵေႃႈ ၾၢင်ႉႁၼ်ဝႃႈ ပႅၵ်ႇပိူင်ႈဝႆႉလႃႇၼႆၼႆ ထတ်းၵႂႃႇထတ်းမႃးၵေႃႈ လႆႈႁူႉဝႃႈပဵၼ်ငိုၼ်း ဢၼ်တူႈဢၼ်ပွမ်မၼ်း ႁဵတ်းၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ သီမၼ်းၵေႃႈၸၢင်ႇ လၢႆးၼမ်ႉၵေႃႈမီး ႁဵတ်းၸိူင်ႉၼႆ မၼ်းၸၢႆးၼႆႉၵေႃႈ ႁိမ်ၼႅတ်ႈ လၢႆႈငိုၼ်းပႅတ်ႈၶႃႈၼေႃႈ ဢဝ်ငိုၼ်းဢၼ်ပဵၼ်ငိုၼ်းတႄႉၼၼ်ႉ ၸၢႆႇပၼ်မႄႈၵႃႉ ႁဵတ်းၸိူင်ႉၼႆၵႂႃႇၼႆၶႃႈ။ မၼ်းၸၢႆးလၢတ်ႈဝႃႈ မိူဝ်ႈတႄႇမၼ်းတႄႉၵေႃႈ ဢမ်ႇၶႂ်ႈယုမ်ႇႁေဢိတ်းၼၼ်ႉၼႃႇၼေႃႈ ဝႃႈတေမီးငိုၼ်းတူႈငိုၼ်းပွမ် မၢင်ပၢၵ်ႇၼႆႉ ယွၼ်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ လႆႈငိၼ်းဝႃႈ မၢင် 500 မၢင် 1000 ဝႃႈ ႁဵတ်းၸိူင်ႉၼႆၵူၺ်း။ ၵူၺ်းမိူဝ်ႈလဵဝ်တႄႉၵေႃႈ ၺႃးတီႈတူဝ်ၸဝ်ႈၵဝ်ႇၵမ်းလဵဝ်ဝႃႈ ယွမ်းႁပ်ႉဝႃႈ တူၵ်းဢူၵ်းတူၵ်းၸႂ်တႄႉတႄႉၶႃႈဢေႃႈ။ ၵၢမ်ႇလီၶႃႈၼႃႇ တီႈမႄႈၵႃႉ ဢမ်ႇၵႂႃႇတိူင်ႇလၢတ်ႈဢဝ်တၢင်းၽိတ်း ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈၸႂ်ႉငိုၼ်းတူႈငိုၼ်းပွမ်ယဝ်ႉၶႃႈဢေႃႈ ၼႆႁႂ်ႈၼႆၼေႃႈ။ မၼ်းၸၢႆးၼႆႉၵေႃႈ ၶႂ်ႈယွၼ်းၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆၶႃႈၼေႃႈဝႃႈ မိူဝ်ႈတေႁပ်ႉငိုၼ်းတီႈၽူႈလႂ်ၽႂ်ၼၼ်ႉၼႆၵေႃႈ ႁႂ်ႈလႆႈသတိၼမ်ၼမ် ႁႂ်ႈလႆႈၾၢင်ႉတူၺ်းသီမၼ်း လႄႈ ၸေႈမၼ်း ႁူမ်ႈပႃးထိုင်လၢႆးၼမ်ႉလႄႈ ၸိူဝ်းၼႆႉ ၼင်ႇႁိုဝ်တေႁႄႉၵင်ႈ ဢမ်ႇတူၵ်းပဵၼ်ယိူဝ်ႇ ၸုမ်းယွၵ်ႇလႅၼ်ၶဝ်လႆႈ ၸိူဝ်းၼႆႉၼႆၶႃႈဢေႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၶႃႈၼႃႇ မၼ်းၼႄႁႂ်ႈႁၼ်ဝႃႈ ဢမ်ႇဝႃႈတေပဵၼ်ငိုၼ်းမၢင်သင် သႅၼ်းလႂ်ၵေႃႈယဝ်ႉၼႆ မၼ်းၸၢင်ႈမီးငိုၼ်းဢၼ်တူႈဢၼ်ပွမ်မၼ်း ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ၼမ်ၼမ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ လွင်ႈငိုၼ်းတူႈငိုၼ်းပွမ်ၼႆႉၵေႃႈ လီၾၢင်ႉတႄႉၶႃႈဢေႃႈၼေႃႈ။ ၵွပ်ႈပိူဝ်ႈသင်ၼႆ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးဝႆႉငိုၼ်းတူႈငိုၼ်းပွမ် ဢမ်ႇၼၼ်ၵေႃႈ ႁဝ်းဢဝ်ငိုၼ်းတူႈငိုၼ်းပွမ်ၼႆႉ ၵႂႃႇၸၢႆႇၼႆၸိုင်ၼႆ ဢမ်ႇၸၢင်ႈထုၵ်ႇၼႄ ၸၢင်ႈၺႃးဢဝ်တၢင်းၽိတ်းၶႃႈဢေႃႈၼႃႇဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ မႂ်ႇသုင်ၶႃႈ။